မႂ်ႇသုင်ၶႃႈ ထိုင်မႃးမိူဝ်ႈၼႆႉၵေႃႈ သွၼ်လိၵ်ႈတႆး ၸဵမ်ဢဝ်ဝႆႉ တွၼ်ႈ 31 ၶႃႈၼေႃႈ။ တူဝ်ၽႅတ်ႈသဵင်လင် မ ၽႅတ်ႈ ၵ တိုတ်ႉ မ ၽႅတ်ႈ ၼႆၶႃႈၼေႃႈ။ ၵ တိုတ်ႉ မ ၽႅတ်ႈ ၼႆၶႃႈၼႃႇ။ ႁဝ်းမႃးဝႃႈတူၺ်းၸွမ်းၵၼ် သဵင်ဢွၵ်ႇမၼ်း တေဝႃႈႁိုဝ်ၼႆႉ။ ၵ တိုတ်ႉ မ ၽႅတ်ႈ ၵုမ်၊ ၵ တိုတ်ႉ မ ၽႅတ်ႈ ယၵ်း ၵုမ်ႇ၊ ၵ တိုတ်ႉ မ ၽႅတ်ႈ ယၵ်းၸမ်ႈ ၵုမ်ႈ၊ ၵ တိုတ်ႉ မ ၽႅတ်ႈ ၸမ်ႈၼႃႈ ၵုမ်း၊ ၵ တိုတ်ႉ မ ၽႅတ်ႈ ၸမ်ႈတႂ်ႈ ၵုမ်ႉ၊ ၵ တိုတ်ႉ မ ၽႅတ်ႈ ယၵ်းၶိုၼ်ႈ ၵုမ်ႊ။ ၵုမ် ၵုမ်ႇ ၵုမ်ႈ ၵုမ်း ၵုမ်ႉ ၵုမ်ႊ။ ၶ တိုတ်ႉ မ ၽႅတ်ႈ ၶုမ်၊ ၶ တိုတ်ႉ မ ၽႅတ်ႈ ယၵ်း ၶုမ်ႇ၊ ၶ တိုတ်ႉ မ ၽႅတ်ႈ ယၵ်းၸမ်ႈ ၶုမ်ႈ၊ ၶ တိုတ်ႉ မ ၽႅတ်ႈ ၸမ်ႈၼႃႈ ၶုမ်း၊ ၶ တိုတ်ႉ မ ၽႅတ်ႈ ၸမ်ႈတႂ်ႈ ၶုမ်ႉ၊ ၶ တိုတ်ႉ မ ၽႅတ်ႈ ယၵ်းၶိုၼ်ႈ ၶုမ်ႊ။ ၶုမ် ၶုမ်ႇ ၶုမ်ႈ ၶုမ်း ၶုမ်ႉ ၶုမ်ႊ။ င တိုတ်ႉ မ ၽႅတ်ႈ ငုမ်၊ င တိုတ်ႉ မ ၽႅတ်ႈ ယၵ်း ငုမ်ႇ၊ င တိုတ်ႉ မ ၽႅတ်ႈ ယၵ်းၸမ်ႈ ငုမ်ႈ၊ င တိုတ်ႉ မ ၽႅတ်ႈ ၸမ်ႈၼႃႈ ငုမ်း၊ င တိုတ်ႉ မ ၽႅတ်ႈ ၸမ်ႈတႂ်ႈ ငုမ်ႉ၊ င တိုတ်ႉ မ ၽႅတ်ႈ ယၵ်းၶိုၼ်ႈ ငုမ်ႊ။ ငုမ် ငုမ်ႇ ငုမ်ႈ ငုမ်း ငုမ်ႉ ငုမ်ႊ။ လ တိုတ်ႉ မ ၽႅတ်ႈ လုမ်၊ လ တိုတ်ႉ မ ၽႅတ်ႈ ယၵ်း လုမ်ႇ၊ လ တိုတ်ႉ မ ၽႅတ်ႈ ယၵ်းၸမ်ႈ လုမ်ႈ၊ လ တိုတ်ႉ မ ၽႅတ်ႈ ၸမ်ႈၼႃႈ လုမ်း၊ လ တိုတ်ႉ မ ၽႅတ်ႈ ၸမ်ႈတႂ်ႈ လုမ်ႉ၊ လ တိုတ်ႉ မ ၽႅတ်ႈ ယၵ်းၶိုၼ်ႈ လုမ်ႊ။ လုမ် လုမ်ႇ လုမ်ႈ လုမ်း လုမ်ႉ လုမ်ႊ။ ဢ တိုတ်ႉ မ ၽႅတ်ႈ ဢုမ်၊ ဢ တိုတ်ႉ မ ၽႅတ်ႈ ယၵ်း ဢုမ်ႇ၊ ဢ တိုတ်ႉ မ ၽႅတ်ႈ ယၵ်းၸမ်ႈ ဢုမ်ႈ၊ ဢ တိုတ်ႉ မ ၽႅတ်ႈ ၸမ်ႈၼႃႈ ဢုမ်း၊ ဢ တိုတ်ႉ မ ၽႅတ်ႈ ၸမ်ႈတႂ်ႈ ဢုမ်ႉ၊ ဢ တိုတ်ႉ မ ၽႅတ်ႈ ယၵ်းၶိုၼ်ႈ ဢုမ်ႊ။ ဢုမ် ဢုမ်ႇ ဢုမ်ႈ ဢုမ်း ဢုမ်ႉ ဢုမ်ႊ ၼႆၶႃႈၼေႃႈ။ ဢေႃႈၶႃႈ ပုၵ်ႈလူင်မၼ်းၵေႃႈ မီးၶႃႈၼႆ ဢွၼ်ၵၼ်ဝႃႈတူၺ်း ႁႂ်ႈမၼ်းၸဵတ်း 19 တူဝ်ၶႃႈၼေႃႈ။ ၵ ၶ င ၸ ၸ ၺ ၼႆ ဝႃႈလူင်းၵႂႃႇ တေႃႇထိုင် ဢ ၼႆၶႃႈၼေႃႈ။ ႁဝ်းမႃးတူၺ်းၶႅပ်းႁၢင်ႈမၼ်းၸွမ်းၵၼ်ၶႃႈ။ ၶႅပ်းႁၢင်ႈၼႆႉ ပဵၼ်ဢီႈသင်ၼႆ ဢမ်ႇလၢတ်ႈၵေႃႈႁူႉၶႃႈၼေႃႈ။ ပ တိုတ်ႉ မ ၽႅတ်ႈ ပုမ်၊ ပုမ် ၼႆၶႃႈၼေႃႈ။ ပ တိုတ်ႉ မ ၽႅတ်ႈ ပုမ် ၼႆၶႃႈ။ တွၼ်ႈၽိုၵ်းလူမၼ်းသမ်ႉ ဢ တိုတ်ႉ မ ၽႅတ်ႈ ယၵ်း ဢုမ်ႇ၊ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ ဢုမ်ႇမႆႉ။ ၽ တိုတ်ႉသွင်ၼႃႇ ဝ ၽႅတ်ႈ ၽိူဝ်၊ ယ တိုတ်ႉ မ ၽႅတ်ႈ ၸမ်ႈၼႃႈ ယုမ်း၊ ဢုမ်ႇမႆႉၽိူဝ်ယုမ်း။ မ လင်ၶႃႈ ၵႅမ်ၸမ်ႈၼႃႈ မီး၊ ဢ သဵင်ဢႃ ဢႃ၊ မီးဢႃ။ ဝ တိုတ်ႉ မ ၽႅတ်ႈ ၸမ်ႈၼႃႈ ဝုမ်း၊ မီးဢႃဝုမ်း။ ဢ တိုတ်ႉသွင်ၼႃႇ ဝ ၽႅတ်ႈ ၸမ်ႈ ဢိူဝ်၊ မီးဢႃဝုမ်းဢိူဝ်။ သ တိုတ်ႉသွင်ၼႃႇ ဝ ၽႅတ်ႈ သိူဝ်၊ ယ တိုတ်ႉသွင် ယၵ်း ယူႇ၊ သိူဝ်ယူႇ။ ၼ တိုတ်ႉသွင်ၼႃႇ ဝ ၽႅတ်ႈ ၼိူဝ်၊ တ တိုတ်ႉ မ ၽႅတ်ႈ တုမ်၊ သိူဝ်ယူႇၼိူဝ်တုမ်။ သ တိုတ်ႉသွင် သူ၊ ဢ မ ၽႅတ်ႈ ယၵ်း ဢမ်ႇ၊ သူဢမ်ႇ။ ယ တိုတ်ႉ မ ၽႅတ်ႈ ယၵ်း ယုမ်ႇ၊ သူဢမ်ႇယုမ်ႇ။ ႁ သဵင်ႁႃ ၸမ်ႈတႂ်ႈ ႁႃႉ၊ သူဢမ်ႇယုမ်ႇႁႃႉ။ ယ သဵင်ႁႃ ယၵ်း ယႃႇ၊ ဢေ သဵင်ပ ပေ၊ ယႃႇပေ။ ယ တိုတ်ႉ မ ၽႅတ်ႈ ၸမ်ႈတႂ်ႈ ယုမ်ႉ၊ ယႃႇပေယုမ်ႉ။ ယ တိုတ်ႉသွင် ယၵ်း ယူႇ၊ ယႃႇပေယုမ်ႉယူႇ။ ဢုမ်ႇမႆႉၽိူဝ်ယုမ်း၊ မီးဢႃဝုမ်းဢိူဝ်၊ သိူဝ်ယူႇၼိူဝ်တုမ်၊ သူဢမ်ႇယုမ်ႇႁႃႉ၊ ယႃႇပေယုမ်ႉယူႇ ၼႆၶႃႈၼေႃႈ။ ဢေႃႈၶႃႈ သွၼ်လိၵ်ႈတႆး တွၼ်ႈ 31 သုတ်းယဝ်ႉတီႈၼႆႈၶႃႈ။ ပႆဢွၼ်ၵၼ်သိုပ်ႇသွၼ်ထႅင်ႈ 32 ၶႃႈ။ မႂ်ႇသုင်တင်းသဵင်ႈၶႃႈ။